ၵူၼ်းၵိူတ်ႇပီၵႆႇ ထွမ်ႇတၢင်းၼႆႉၶႃႈ။ တႄႇႁဵတ်းၼႃႈၵၢၼ် မီးမင်ႇၵလႃႇ တေဢွင်ႇမၢၼ် ၶႅမ်ႉလႅပ်ႈ တႅတ်ႈတေႃးလီ မီးၽူႈၸွႆႈလိူဝ် ၵမ်ႉထႅမ်လီ။ လၢႆးၵမ်ႉ ၼႄႉၼမ်းႁႂ်ႈ ဢၢင်ႈၸႃႇၶႅမ်ႇသႃႇၼႆႉ ၸႄႈၼမ်ႉဢၢပ်ႇ ႁူမ်ႈပႃးတင်း ၶတ်းၸႂ်ႁဵတ်းၼႃႈၵၢၼ်တဵမ်တီႈ ႁဵတ်းႁႂ်ႈတဵမ်ထူၼ်ႈ ႁဵတ်းႁႂ်ႈလွပ်ႈၶွပ်ႇၼႃႇ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 12 ပီတူဝ်သတ်းၼႆႉ ၼႂ်းတွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ်တႃတူဝ်ႁွင်ႉ ၶေႃႈၼႆႉ ၵပ်းသိုပ်ႇၶဝ်ႈမႃးလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ် ဢိတ်းၼိုင်ႈၼႃႇ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်းၼႃႇ။ တီႈလမ်ႇလွင်ႈသင် ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၶႃႈ။ ငဝ်းတူင်ႉတွၼ်ႈတႃႇၵူၼ်းၵိူတ်ႇ 12 ပီတူဝ်သတ်းၼႃႇ ဢႃႇၸၢၼ်လႆႈလူင်းဝႆႉပၼ်တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်း 12 ပီတူဝ်သတ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းငဝ်းတူင်ႉႁူဝ်ၼႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈ ၼႂ်းၽဵတ်ႉၼႆႉၶႃႈလႄႈၼႃႇ။ ငဝ်းတူင်ႉ တွၼ်ႈတႃႇငဝ်းတူင်ႉႁူဝ်ၼႆႉၼႃႇႁႃႉ ၵေႃႈယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။